ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 3 လိူၼ် 3 ပီ 2025 လိူၼ် 4 မႂ်ႇ ၶိုၼ်ႈမႃးဝႃႈလႆႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပၢင်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ၊ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပယဝ်ႉဝႆႉတူဝ်သိုဝ်ႈသိုဝ်ႈ ဢေႇရိၶဵင်ႇ ဢေႇရိယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈဢဝ်ၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ တူၺ်းလွၵ်ႈလွၵ်ႈလၢႆလၢႆၵူၺ်း။ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈငမ်းလႆႈ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်းယူႇ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ဢၼ်ႁဝ်းမေႃဝူၼ်ႉထတ်းသၢင် တင်ႈတႄႇၸိဝ်ႈတေႃႇပၢႆတိၼ်ႁဝ်းၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်။ မိူၼ်ႁဝ်းယႅၵ်ႉတူၺ်း တင်ႈတႄႇၸိဝ်ႈတေႃႇပၢႆတိၼ်ၼၼ်ႉ ႁႂ်ႈႁၼ်ၼႂ်းမၼ်းလီလီ။ ပေႃးႁၼ်ယဝ်ႉၼႆၵေႃႈ သမ်ႉတေလႆႈၽႃႈဝၢင်းပႅတ်ႈ။ ၼႆႉမၼ်းပဵၼ်ပိူင်ၶွင် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ။ လႄႈၵေႃႈ ပေႃးဢဝ်လၢႆးဝိပတ်ႉသၼႃႇ ဝႃႈတႄႉတႄႉၼၼ်ႉ ၼႂ်းမႁႃႇသတိပထၢၼ်ႇသီႇၼၼ်ႉ မၼ်းပႃးတင်းသီႇပိူင်။ သင်ဝႃႈႁဝ်းဝူၼ်ႉထတ်းတူၺ်း တင်ႈတႄႇၸိဝ်ႈတေႃႇပၢႆတိၼ်ၼၼ်ႉ ၼႃႇ မၼ်းပဵၼ်ၵၢၼ်ႁဵတ်းၵမ်ႇမထၢၼ်းၼၼ်ႉၼႃႇ သတိပထၢၼ်ႇၼႃႇ။ တူၺ်းတူဝ်ႁၼ်ၼႂ်းတူဝ်သိုဝ်ႈၼႆႉ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ဝူၼ်ႉၽိတ်းဝူၼ်ႉပိူင်ႈဝႆႉၼၼ်ႉ ဢိူၼ်ႈႁဝ်းဝႃႈ ယုမ်ႇမႃးမီးၶွင်ႁဝ်း ပဵၼ်ၶွင်ႁဝ်း ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ်။ တႄႇပေႃးတူၺ်းၶဝ်ႈၵႂႃႇလီလီ တေဝႃႈဢဝ်တႃၼိူဝ်ႉတူၺ်း မၼ်းၵေႃႈဢမ်ႇမီးတႄႉ ပေႃးယႅၵ်ႉၶဝ်ႈၵႂႃႇတူၺ်းလီလီ။ မိုဝ်းဢၼ်ဝႃႈၼႆႉ မၼ်းမီးတီႈလႂ်ၼႆ ပေႃးလွၵ်ႈၼင်ဢွၵ်ႇဢႃႈ မၼ်းဢမ်ႇမီးဢႃႈ။ ၶႃမီးတီႈလႂ်ၼႆ ပေႃးဢဝ်ၼင်ဢွၵ်ႇ မီးၼိူဝ်ႉမီးၼင် ၼိူဝ်ႉဢွၵ်ႇၵေႃႈဢမ်ႇမီးဢႃႈ ဢွၵ်ႇၵေႃႈ ၵွပ်ႈပိူဝ်ႈသင်လႄႈ မီးလႄႈဢမ်ႇမီး ဢၼ်ဝႃႈၼၼ်ႉ မၼ်းပဵၼ်လွင်ႈတၢင်းပိင်းၺၢပ်ႈ တီႈဢၼ်ပိူၼ်ႈတၢင်ႇၸိုဝ်ႈမၼ်းဝႆႉၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးတေဝႃႈမီးတႄႉၼႆ ဢမ်ႇမီး။ ပေႃးလွၵ်ႈၼင်ဢွၵ်ႇၵေႃႈမီးၼိူဝ်ႉ ပေႃးၼိူဝ်ႉဢွၵ်ႇၵေႃႈမီးဢဵၼ် ပေႃးဢဵၼ်ဢွၵ်ႇၵေႃႈမီးလုၵ်ႈၵူၺ်း။ ပေႃးၽဝ်ပႅတ်ႈၼႆၵေႃႈ မၼ်းၵေႃႈဢမ်ႇမီးသင်တႄႉ။ ၼႆႉႁဝ်းဝူၼ်ႉၼမ်ၵိုဝ်းၵေႃႈလီၶႃႈၼၼ်ႉ ႁၼ်ၼမ်ၵိုဝ်းၵေႃႈလီၶႃႈၼၼ်ႉ။ ၼႆႉႁဝ်းပေႃးတေထွတ်ႇထွၼ် ၼႂ်းရုပ်ႈၼၢမ်ႇၶၼ်ႇထႃႇ တီႈဢၼ်ႁဝ်းယဵပ်ႇၵပ်းမၼ်းဝႆႉဝႃႈ ပဵၼ်ၶွင်ႁဝ်း ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ်။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇၸီႉလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈႁဝ်းဢမ်ႇၸီႉဢမ်ႇသင်ႇမၼ်းလႆႈၼႆလႄႈ ယွၼ်ႉၼၼ်လႄႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ မၼ်းပဵၼ်ဢၼတ်ႉတၼႆ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ်ၼႆႉ ႁွင်ႉဝႃႈပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ မိူၼ်ၼင်ႇဢဝ် ထၢၼ်ႈတီႈဢၼ်ႁဝ်းၼင်ႈၼၼ်ႉၼႃႇ ၵႃႇယႃႇ ဢၼ်ဝႃႈၼၼ်ႉ ပေႃးဢဝ်ၵႂၢမ်းႁဝ်းဝႃႈပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ ပေႃးဢဝ်ၵႂၢမ်းပႃႇလိဝႃႈၼႆႉပဵၼ်ၵႃႇယႃႇၼုပတ်ႉသၼႃႇ။ ၽႄတိုၼ်းတူၺ်းလီလီ ၼႂ်းၵႃႇယႃႇၼႆႉ သတိၼႆႉ တိုၼ်ႇႁူႉတူဝ်ဝႆႉသေႇသေႇ ယႅၵ်ႉတူၺ်းၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ယႃႇပေၵႂႃႇယႅၵ်ႉလွင်ႈတၢင်းတီႈဢၼ်မၼ်းမီးတႄႉပဵၼ်တႄႉ ယႅၵ်ႉတူၺ်းတီႈဢၼ်မၼ်းၼင်ႈယူႇမိူဝ်ႈလဵဝ်ၼႆႉ။ ပထႃႇၼၼႆႉ ထၢၼ်ႈတီႈဢၼ်မၼ်းၼင်ႈယူႇမိူဝ်ႈလဵဝ်ၼႆႉ တေႃႇထိုင်တူၺ်းႁၼ်သၽႃႇဝပိူင်တႄႉမၼ်းယဝ်ႉၵေႃႈ ၽႃႈဝၢင်းပႅတ်ႈလႄႈ ၸုၼ်ႉၽႃႈဝၢင်းပႅတ်ႈလႄႈ မၼ်းမီးတႄႉ ဢမ်ႇပဵၼ်တႄႉ။ ပေႃးမေႃဝူၼ်ႉထတ်းသၢင်ၸိူင်ႉၼၼ်ယဝ်ႉၼႆၸိုင် ႁဝ်းၵေႃႈတေမီးလွင်ႈတၢင်းႁတ်းမႃး။ ဢၼ်ႁဝ်းဢမ်ႇႁတ်းၼၼ်ႉ ႁဝ်းယုမ်ႇမႃး မီးႁဝ်းတိၵ်းတိၵ်း မီးႁူဝ် မီးၶႃ မီးမိုဝ်း မီးတူဝ် ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ႁဝ်းၵေႃႈႁႃလွၵ်းလၢႆးၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈ မၼ်းတေႁၢႆ ၵူၺ်းၵႃႈ ၽိုၼ်ႉၵိုဝ်းၵေႃႈ ၸဵပ်းၵႃႈၼၼ်ႉယူႇၵူၺ်း ၼင်ႇၵဝ်ႇ ၵေႃႈဢမ်ႇႁၢႆ။ ၽိုၼ်ႉသၢႆႉၵေႃႈ ၵမ်းႁၢႆၵႂႃႇ ၵမ်းပေႃးပေႃႇမႃးၶိုၼ်း ၽိုၼ်ႉၶႂႃၵေႃႈ ၼင်ႇၼၼ်ၼင်ႇၵဝ်ႇ ၽိုၼ်ႉၵိုဝ်းၵေႃႈ ဢမ်ႇမီးမိူဝ်ႈႁၢႆလႆႈ တႃႇဢမ်ႇၽိုၼ်ႉယင်းတေလီၼႆ။ ပေႃးတူၺ်းၵႂႃႇသုတ်းသုတ်းယဝ်ႉၼႆၵေႃႈ မၼ်းတေႁဵတ်းၵၢၼ်မၼ်း တေႃႇထိုင်မၼ်းပေႃးသုတ်းၵႂႃႇ။ ပေႃးမိူဝ်ႈလႂ်ႁဝ်းဢမ်ႇယိုတ်းယပ်းၵပ်းၽႃႈမၼ်းၼႆၵေႃႈ မၼ်းၵေႃႈၵႂႃႇၶွင်မၼ်းတိၵ်းတိၵ်းၵၼ်ၼႃႇ။ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇႁင်းမၼ်းၼၼ်ႉၼႃႇ။ ဢၼ်ႁဝ်းမေႃဝူၼ်ႉထတ်းသၢင်တူၺ်းၼႂ်းတူဝ်ၼၼ်ႉ မၼ်းဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵႃႈၼႆႉ ပေႃးမႃးလွင်ႈၸႂ်ၼႆ ၸႂ်ၼႆႉ မၼ်းပဵၼ်ထုင်းၸၢင်ႇၽွင်ၸႂ်ၼႆႉ မၼ်းတိုၼ်းၽူင်ႉၽူင်ႉပဵဝ်ပဵဝ် ပဵၼ်ထမ်ႇမတႃႇၶွင်မၼ်း။ ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ပေႃးမႃးတူၺ်းၸႂ်ၼႆႉ မၼ်းပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် ယဝ်ႉၵေႃႈဝၢင်းႁႂ်ႈလႆႈ။ ပေႃးမၼ်းမီးၵေႃႈ ပွင်ႇဝႃႈဝၢင်းၼၼ်ႉ။ ပေႃးႁဝ်းယင်းတိုၵ်ႉယူႇမႃး မၼ်းမီးၵေႃႈ ႁဝ်းဢမ်ႇၶႂ်ႈဝၢင်းၼၼ်ႉ။ မၼ်းမီးသွင်ပိူင်လႄႈ ၵွပ်ႈပိူဝ်ႈဝႃႈမၼ်းမီးၸႂ်ႁဝ်းၼႆႉ ၸႂ်ၼႆႉပဵၼ်ႁဝ်း ႁဝ်းၼႆႉပဵၼ်ၸႂ် ၸႂ်ၼႆႉမီးၼႂ်းႁဝ်း ႁဝ်းၼႆႉမီးၼႂ်းၸႂ် ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸႂ်ၼႆႉ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်းလွင်ႈၸႂ်ၼႆၸိုင် ၵမ်းၵေႃႈဝူၼ်ႉတၢင်းလင် ၵမ်းၵေႃႈဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈဝူၼ်ႉ ၵမ်းၵေႃႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ၵူၺ်းၵႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ တၢင်းလင်ပူၼ်ႉမႃးၼႆႉၵေႃႈ ႁူႉႁၼ်တၼ်းၸွမ်းတီႈမၼ်းဝူၼ်ႉယူႇလွင်ႈတၢင်းလင်။ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင်ယူႇ။ တၢင်းလင်ၼၼ်ႉၵေႃႈ သုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ၵမ်းပေႃးယဝ်ႉ ဝူၼ်ႉလွင်ႈတၢင်းၼႃႈၼႆႉ တၢင်းၼႃႈၼၼ်ႉၼႆႉၵေႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ ၼင်ႈလပ်းတႃယူႇၵေႃႈ သမ်ႉဢမ်ႇႁၼ် ႁၼ်ယူႇၵေႃႈ သမ်ႉဢမ်ႇဝူၼ်ႉယူႇၼၼ်ႉ မိူၼ်ၵူၼ်းတႃမွတ်ႇ။ တီႈမၼ်းဝူၼ်ႉယူႇ ၽူၼ်ႉယူႇ ၵူႈဝႃႈၵႃႈပဵၼ်ၼၼ်ႉၼႆႉ ၵွပ်ႈပိူဝ်ႈသင်လႄႈပဵၼ်ၼႆ ၸႂ်ၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇထိင်းမၼ်းလႆႈ ႁဝ်းလူဝ်ႇသင်ႇမၼ်းလႆႈ ႁဝ်းလူဝ်ႇၸီႉမၼ်းလႆႈ။ ၵွပ်ႈပိူဝ်ႈၼၼ် တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ တူၺ်းၸွမ်းလီလီၼႆႉ ၸႂ်မၼ်းဝူၼ်ႉၸိူင်ႉပဵၼ်ၸိူင်ႉမီးၸိူင်ႉၼၼ်ၵေႃႈ သတိ ၸိတ်ႉတႃႇၼုပတ်ႉသၼႃႇၼၼ်ႉ သတိ ၵေႃႈယႃႇပေၵုမ်ႇၵႃႈၵႂႃႇဝူၼ်ႉ တီႈဢၼ်မၼ်းသုတ်းသဵင်ႈၵႂႃႇ ယႃႇပေၵုမ်ႇၵႃႈဝူၼ်ႉ တီႈဢၼ်မၼ်းယင်းဢမ်ႇမႃးထိုင်တိူဝ်ႉ။ ဢၼ်မၼ်းမီးတႄႉပဵၼ်တႄႉၼႆႉ ဝူၼ်ႉလႄႈ၊ ဢၼ်မၼ်းႁၼ်တႄႉမီးတႄႉမိူဝ်ႈလဵဝ်ၼႆႉ ဝူၼ်ႉမၼ်းလႄႈ၊ ဢၼ်မၼ်းဝူၼ်ႉယူႇၼၼ်ႉၵေႃႈ ႁႂ်ႈမၼ်းႁၼ်လႄႈၼႆ။ ဢၼ်မၼ်းၽူင်ႉၽဵဝ်ႈၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉတၼ်းၸွမ်းမၼ်းလႄႈ။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႃႇ ထၢၼ်ႈတီႈဢၼ်ၼင်ႈယူႇမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ် ပွင်ႇၸႂ် မိူဝ်ႈလဵဝ်ၼႆႉ ႁဝ်းတိုၵ်ႉႁဵတ်းၵၢၼ်ဢၼ်လႂ်ယူႇၼႆၵေႃႈ ႁဝ်းၶဝ်ႈၸႂ် ပႃးၸႂ်ၵၢၼ်ဢၼ်ၼၼ်ႉလႄႈၼႆ။ ယႃႇပေၵႂႃႇဝူၼ်ႉတီႈဢၼ်မၼ်း ဢမ်ႇၸႂ်ႈၵၢၼ်ႁဝ်းတႄႉ။ ပေႃးႁဝ်းမႃးႁဵတ်းၵၢၼ်တြႃးၼၼ်ႉၵေႃႈ ႁႂ်ႈႁဝ်းပႃးၸႂ်ၵၢၼ်တြႃးလႄႈ မိူဝ်ႈလဵဝ်ၼႆႉ။ လႄႈ ပေႃးမေႃဝူၼ်ႉထတ်းသၢင်ၸိူင်ႉၼၼ်ၼႆ တေႃႇထိုင်ႁဝ်းပေႃးၽႃႈဝၢင်း ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်းၼၼ်ႉ ပေႃးၵႆႉႁၼ် ၵႆႉဝူၼ်ႉ ၵႆႉဝူၼ်ႉ ၵႆႉႁၼ် ႁဵတ်းမၢၼ်ႇမၢၼ်ႇၵႂႃႇ တင်းႁၼ်ၼႆႉ တင်းဝူၼ်ႉ ဝူၼ်ႉၼႆႉ ႁၼ်ၼၼ်ႉၼိုင်ႈ ပေႃးၽဵင်ႇပဵင်းၵၼ်ၵႂႃႇၼႆၸိုင် ႁဝ်းၵေႃႈတေႁတ်းၸုၼ်ႉၸႂ်မႃး။ ၵွပ်ႈပိူဝ်ႈႁဝ်းၼႆႉ ႁၵ်ႉပိူၼ်ႈတင်းၼမ်ၼႆႉ ဢမ်ႇတၼ်းႁၵ်ႉတူဝ်ဢႃႈ၊ ႁၵ်ႉတူဝ်ၼႆႉသမ်ႉ ဢမ်ႇတၼ်းႁၵ်ႉၸႂ်ဝႃႈ။ ဢၼ်ႁၵ်ႉလိူဝ်တူဝ်ၼႆႉ ပဵၼ်ၸႂ်ဝႃႈ၊ ဢၼ်ႁၵ်ႉလိူဝ်ၸႂ်ၼၼ်ႉ ပဵၼ်ၸဵပ်းဝႃႈ၊ ဢၼ်ႁၵ်ႉလိူဝ်ၸဵပ်းၼၼ်ႉ ပဵၼ်ၽဝမႂ်ႇဝႃႈ။ ၵွပ်ႈဝႃႈၼၼ် ပေႃးမၼ်းပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ်မႃးၼႆႉ လူဝ်ႇလႆႈၽႃႇၶႃ ၽႃႇမိုဝ်း လူဝ်ႇလႆႈတတ်းၶႃ တတ်းမိုဝ်း လူဝ်ႇလႆႈၽႃႇတၢင်းၼႂ်းၼႆႉၵေႃႈ မၼ်းၵေႃႈယွမ်းၽႃႇယူႇ။ ၵွပ်ႈပိူဝ်ႈ ပေႃးဢမ်ႇၽႃႇၵေႃႈ သမ်ႉလူဝ်ႇတၢႆ၊ ၵွပ်ႈပိူဝ်ႈၵူဝ်တၢႆလႄႈ ၵေႃႈယွမ်းၸုၼ်ႉယူႇၼင်ႇၵဝ်ႇ။ ၼၼ်ႉၼႃႇ ၸင်ႇဝႃႈ ႁၵ်ႉတူဝ်ၼႆႉလိူဝ်သေပိူၼ်ႈတင်းသဵင်ႈ။ ဢၼ်ႁၵ်ႉၼႃႇလိူဝ်တူဝ် သမ်ႉပဵၼ်ၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၵူဝ်တၢႆ ၶႂ်ႈပဵၼ်သင်ၵေႃႈပဵၼ်ဢႃႈ၊ ပႆႇၶႂ်ႈတၢႆထိူဝ်ႈၼႃႇ။ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉ မၢင်ပွၵ်ႈလီ မၢင်ပွၵ်ႈၸႃႉ။ ပေႃးႁဝ်းမႃးတူၺ်း ထတ်းတူၺ်း လွင်ႈတၢင်းဝေႇတၼႃႇ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈၸိူၵ်ႈဢႃႈ၊ ၵေႃႉလႂ်ၵေႃႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၵေႃႉလႂ်ၵေႃႈ သွၵ်ႈႁႃမၼ်းၼႃႇ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ ၸွင်ႇမၼ်းယူႇလႆႈထႃႇဝရႃႉယူႇႁႃႉ။ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၸွင်ႇမၼ်းယူႇၵပ်းႁဝ်းလႆႈယူႇသေႇသေႇႁႃႉၼႆ။ ထၢင်ႇဝႃႈမၼ်းယူႇလႆႈၼႆတႄႉၵေႃႈ ႁဝ်းၶႂ်ႈဝႄႈၵႂႃႇၵူႈတီႈၵူႈတၢင်းဢႃႈ။ တူၺ်းလွၵ်း ၼိုင်ႈဝၼ်း ၼိုင်ႈၶိင်ႇ ၼိုင်ႈၶၢဝ်း ၼိုင်ႈယၢမ်း ႁဝ်းမႃးၼင်ႈတြႃးၵေႃႈ မိူၼ်ၵၼ်ဢႃႈ။ မိူဝ်ႈသိုၼ်း မိူဝ်ႈဝႃး မိူဝ်ႈဝႃး မိူဝ်ႈၼႆႉ ဢမ်ႇမိူၼ်ၵၼ်။ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ၊ မၢင်ပွၵ်ႈၵေႃႈၵူဝ် မၢင်ပွၵ်ႈၵေႃႈဢမ်ႇၵူဝ်၊ မၢင်ပွၵ်ႈၵေႃႈၶၢၼ်ႉ မၢင်ပွၵ်ႈၵေႃႈၵႆႉ။ ဢၼ်ၼႆႉ မၼ်းပဵၼ်ဝေႇတၼႃႇႁဵတ်းၵၢၼ် ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ ႁဝ်းတိုၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်းဝႆႉၼင်ႇၵဝ်ႇ။ ဢၼ်တုၵ်ႉၶၼၼ်ႉ ႁဝ်းဢမ်ႇပေႃးၶႂ်ႈၸိူၵ်ႈ။ ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလွင်ႈ တုၵ်ႉၶလႄႈသင် သုၶလႄႈသင် ၵမ်ႈၼမ်လႄႈ ႁဝ်းပၢႆႈတုၵ်ႉၶ ႁဝ်းသမ်ႉၸိူၵ်ႈသုၶ။ မိူၼ်ၼင်ႇၼမ်ႉလႄႈ မၼ်းလႆလွင်ႈၸွမ်းၼမ်ႉ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းတႃႇတေသၢၼ်ၶတ်းမၼ်း၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ၵွပ်ႈပိူဝ်ႈႁဝ်းတိတ်းမၼ်းမႃးၼမ်ဢႃႈ၊ တိတ်းမၼ်းၵႃႈႁိုဝ်ၼႆၵေႃႈ မၼ်းသမ်ႉယူႇၸွမ်းႁဝ်းလႆႈႁိုင်။ ၵူဝ်မၼ်းၵႃႈႁိုဝ်ၼႆၵေႃႈ မၼ်းၵေႃႈသမ်ႉပူၼ်ႉမႃးဢေႃႈ။ ပေႃးပဵၼ်ၼၼ်ၼႆ တေလႆႈၽိုၵ်းလႆႈႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ဢၼ်ၼႆႉ မေႃၽိုၵ်းမေႃဝၢင်းၸိူင်ႉၼၼ်ၼၼ်ႉၼႆၵေႃႈ မၼ်းပဵၼ်လၢႆးၵျၢင်ႉတိုဝ်းၶွင်လေႃးၵုတ်ႉတရႃႇ။ ဢၼ်ႁဝ်းမေႃဝူၼ်ႉထတ်းသၢင်လွင်ႈဝေႇတၼႃႇ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ဢေႃႈ တီႈတႄႉ မၼ်းပဵၼ်လွင်ႈဝေႇတၼႃႇ၊ မၼ်းပဵၼ်ထုင်းၸၢမ်ႇမၼ်းၼႃႇ၊ မၼ်းတုၵ်ႉၶမႃး ၵိုဝ်းႁဝ်းတေဢမ်ႇၸွမ်းၶီမၼ်းၼႃႇ၊ ႁဝ်းတေဢမ်ႇၵူဝ်မၼ်းၼႃႇ။ ၵမ်းၼႆႉ မၼ်းပျေႃႇမူၼ်ႈသိူဝ်းသႃႇတၢၼ်ႇႁိုဝ်ၵေႃႈ ႁဝ်းတေဢမ်ႇလိုမ်း၊ ႁဝ်းတေဢမ်ႇတိတ်းမၼ်းၼႃႇ။ ၵမ်းပေႃးယဝ်ႉ မၼ်းတေၵႂႃႇၵူၺ်း ဢၼ်ပျေႃႇမူၼ်ႈသိူဝ်းၼႆႉၵေႃႈ။ ဢၼ်တုၵ်ႉၶၼၼ်ႉၼႆၵေႃႈ ႁဝ်းဢမ်ႇၵူဝ်၊ ၵမ်းပေႃးယဝ်ႉ မၼ်းတေၵႂႃႇၵူၺ်းၼင်ႇၵဝ်ႇ။ ၼႆႉ ပေႃးၵႆႉႁၼ်ၵႆႉတူၺ်းယူႇတိၵ်းတိၵ်းၼၼ်ႉ ပိူၼ်ႈႁွင်ႉဝႃႈ ဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ ၼႆႉ ႁွင်ႉဝေႇတၼႃႇၼုပတ်ႉသၼႃႇ ၽႄႈတိုၼ်းတူၺ်းလီလီ။ ၼႂ်းဝေႇတၼႃႇၼႆႉ မၼ်းမီးဢၼ်ၼိုင်ႈပိူင်လဵဝ်။ သတိပထၢၼ်ႇၼႆႉ မိူဝ်ႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈလႆႈတိုၼ်ႇႁူႉတူၺ်း တူၺ်းလီလီၼႆႉ။ ဢၼ်ဝႃႈတုၵ်ႉၶ မၼ်းၶႂ်ႈမႃးၵႃႈၼႆၵေႃႈ ႁဝ်းဢမ်ႇၵူဝ်မၼ်းၼႆႉ ၸိူဝ်းၵေႃႈ တိုၼ်းတေဢမ်ႇပၢႆႈပူၼ်ႉမၼ်းလႆႈၼင်ႇၵဝ်ႇ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ တုၵ်ႉၶၼၼ်ႉ။ ထၢၼ်ႇတႅၼ်းမၼ်းၼင်ႈယူႇၽွင်းယၢမ်းလဵဝ်ၼႆႉ မၼ်းၸင်ႇတေႁၼ်ၼႃႇ ဢၼ်မၼ်းမီးတႄႉပဵၼ်တႄႉ တီႈမၼ်းၵိူတ်ႇၶိုၼ်ႈယူႇ ဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၼၼ်ႉ။ ႁဝ်းမေႃလွင်ႈတၢင်းဝေႇတၼႃႇ ႁၼ်လွင်ႈတၢင်းဝေႇတၼႃႇ တူၺ်းဝေႇတၼႃႇ ႁၼ်ဝေႇတၼႃႇ ႁၼ်တီႈဢၼ်မၼ်းမီးတႄႉၼၼ်ႉၼႃႇ။ ဝေႇတၼႃႇၵေႃႈ မၢင်ပွၵ်ႈလီ မၢင်ပွၵ်ႈၸႃႉ၊ မၢင်ပွၵ်ႈလီလူႇ ၸႃႉလူႇလူႇ၊ ၵမ်းပေႃးယဝ်ႉၵေႃႈ ၵႂႃႇၶိုၼ်း ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇၵူၺ်း။ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ၵေႃႈၼႆ ပေႃးဝႃႈ သၢမ်ပိူင်သၢမ်ပႃး ႁဝ်းၵႆႉႁၼ် ၵႆႉဝူၼ်ႉ ၵႆႉဝူၼ်ႉ ၵႆႉႁၼ် ပေႃးမၼ်းႁူႉၸိူင်ႉၼႆတိၵ်းတိၵ်းယဝ်ႉၼႆႉ မၼ်းၸင်ႇလႆႈၶဝ်ႈမႃးတီႈ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ တူၺ်းထမ်း ႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉမႃးတူဝ် သေတီႈမၼ်းဢမ်ႇၸႂ်ႈတူဝ်လူး၊ မႃးၸႂ် သေတီႈမၼ်းဢမ်ႇၸႂ်ႈၸႂ်လူး၊ မႃးၸဵပ်း သေတီႈမၼ်းဢမ်ႇၸႂ်ႈၸဵပ်းလူး။ မၼ်းပဵၼ် ရုပ်ႈ ဝိၺၢၼ်ႇ ဝေႇတၼႃႇ။ ရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတ။ ပေႃးၵႆႉႁၼ် ၵႆႉၽႄတိုၼ်း ၵႆႉဝူၼ်ႉယူႇတိၵ်းတိၵ်းၼႆၵေႃႈ ၵႆႉမေႃၽႃႇဝၢင်း ၵႆႉယွမ်းႁပ်ႉလႆႈယူႇတိၵ်းတိၵ်းၼႆၵေႃႈ ပိူၼ်ႈႁွင်ႉဝႃႈ ထမ်ႇမႃႇၼုပသ်သၼႃႇ သတိပထၢၼ်ႇ၊ ထမ်ႇမတြႃး ဢၼတ်ႉတ။ ၼုပသ်သၼႃႇ ၽႄတိုၼ်းတူၺ်းလီလီ၊ သတိပထၢၼ်ႇၼႃႇ တိုၼ်ႇႁူႉတူဝ်ဝႆႉယူႇ ပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈထၢၼ်ႇတီႈဢၼ်မၼ်းၵိူတ်ႇၶိုၼ်ႈတႄႉ မီးတႄႉ ပဵၼ်တႄႉ တီႈမၼ်းၵိူတ်ႇၵမ်းလႂ်ၵမ်းလႂ် ဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃး ၵမ်းၵႂႃႇတူဝ် ၵမ်းမႃးၸႂ် ၵမ်းမႃးၸဵပ်း ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းလဵၼ်ႈလဵဝ် ၵူႈၽၢႆႇၵူႈပၢႆး ၵေႃႈႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ ပေႃးႁူႉႁၼ်တၼ်းၸွမ်းမၼ်းၼႆၵေႃႈ မၼ်းၵေႃႈလူႉၵႂႃႇႁၢႆၵႂႃႇ လူႉၵႂႃႇႁၢႆၵႂႃႇ။ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆၵေႃႈ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ယႂ်ႇၶိုၼ်ႈ ၵွပ်ႈပိူဝ်ႈႁဝ်းၵႂႃႇယိုဝ်းယပ်းၵပ်းမၼ်းဝႆႉ ႁဝ်းဢမ်ႇယွမ်းၽႃႇ။ ၵွပ်ႈပိူဝ်ႈႁဝ်းႁၵ်ႉတူဝ်ၵူဝ်တၢႆ ႁၵ်ႉတူဝ်ႁၵ်ႉၸႂ် ၵူဝ်ၸဵပ်းၼၼ်ႉၼႃႇ။ ၶႂ်ႈၸဵပ်းႁၢႆ ၶႂ်ႈၶိုၼ်ႈႁၢႆ ၶႂ်ႈၸႂ်သိူဝ်းၸိူဝ်းၼႆႉ မၼ်းပဵၼ်လွင်ႈၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် မၼ်းပဵၼ်လွင်ႈတၢင်းတၼ်ႇႁႃႇ။ တႄႇဝႃႈ ၼႂ်းတၢင်းၵႄႈတၼ်ႇႁႃႇလႄႈ ဝေႇတၼႃႇၼၼ်ႉ တႃႇတေဢမ်ႇသိုပ်ႇၶိုၼ်းပဵၼ်တၼ်ႇႁႃႇၼၼ်ႉၼႆၵေႃႈ ယႃႇပေၵူဝ်တုၵ်ႉၶ ယႃႇပေၵူဝ်ၸဵပ်း တေလႆႈႁဵၼ်းႁူႉယူႇၸွမ်းမၼ်းၼမ်ၼမ်။ ပေႃးယွမ်းႁပ်ႉလႆႈတုၵ်ႉၶလႆႈ ယွမ်းႁပ်ႉၸဵပ်းလႆႈယဝ်ႉၼႆၵေႃႈ တၼ်ႇႁႃႇဢၼ်ဝႃႈၼႆႉ မၼ်းဢမ်ႇၸၢင်ႈၵိူတ်ႇၶိုၼ်ႈ။ ဢၼ်မၼ်းၵိူတ်ႇၶိုၼ်ႈၼႆႉ ၵိူတ်ႇၶိုၼ်ႈၵွပ်ႈပိူဝ်ႈဝႃႈ ယွမ်းႁပ်ႉလႆႈ ၵူဝ်ၸဵပ်း ၵူဝ်တုၵ်ႉၶ ၵူဝ်ၵူၼ်ႉ ၵူဝ်ၶိုၼ်ႈ ဢမ်ႇၶၢမ်ႇလႆႈ ဢၼ်ၸဵပ်း ဢၼ်ၵူၼ်ႉၶိုၼ်ႈ။ ပေႃးဢမ်ႇၶၢမ်ႇလႆႈယဝ်ႉၼႆၵေႃႈ ၵွပ်ႈပိူဝ်ႈၶႂ်ႈႁႃလွင်ႈတၢင်းဢၼ်ပျေႃႇမူၼ်ႈသိူဝ်း လွင်ႈတၢင်းသုၶၵတ်းယဵၼ် ဢၼ်ပျေႃႇမူၼ်ႈသိူဝ်း လွင်ႈတၢင်းသုၶ လွင်ႈတၢင်းပျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႆၵေႃႈ တၼ်ႇႁႃႇၼႆႉႁဵတ်းၵၢၼ် မုင်ႈမွင်းၶႂ်ႈလႆႈ မိူဝ်ႈလႂ်မၼ်းတေႁၢႆၸဵပ်းၼႆႉ မိူဝ်ႈလႂ်မၼ်းတေသုတ်းတုၵ်ႉၶၼႆႉ မိူဝ်ႈလႂ်တေထိုင်ၶိင်ႇထိုင်ၶၢဝ်းထိုင်ယၢမ်း မိူဝ်ႈလႂ်ပိူၼ်ႈတေပေႃးၼႆႉ ၸိူင်ႉၼႆ ၼႆႉမၼ်းပဵၼ်တၼ်ႇႁႃႇႁဵတ်းၵၢၼ်သဵင်ႈသဵင်ႈ ၵွပ်ႈပိူဝ်ႈဢမ်ႇၶၢမ်ႇလႆႈတုၵ်ႉၶ ဢမ်ႇၶၢမ်ႇလႆႈၸဵပ်းၼႆလႄႈ တၼ်ႇႁႃႇၼႆႉမၼ်းၵိူတ်ႇ။ ပေႃးဝႃႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၵိူတ်ႇယဝ်ႉၵေႃႈ ဢုပႃႇတၢၼ်ႇၼႆႉၵေႃႈၵိူတ်ႇ။ ပေႃးဢုပႃႇတၢၼ်ႇၵိူတ်ႇယဝ်ႉ ၵၢမ်ႇၼႆႉၵေႃႈၵိူတ်ႇ။ ၼႆႉမၼ်းၵႂႃႇၵမ်းလဵဝ်ၵၼ်ၼႃႇ။ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ၽဝ ႁဵတ်းၵၢၼ်ၵမ်းလဵဝ်ဢႃႈ မၼ်းဝႆးၼႃႇ။ ၵွပ်ႈပိူဝ်ႈၶႂ်ႈႁႂ်ႈမၼ်းႁၢႆ ဢုပႃႇတၢၼ်ႇ ၸႂ်ၸပ်းၸွႆး ၵၢမ်ႇ ၼႆႉၵေႃႈ ႁႂ်ႈမႃးသမ်ႉၵႂႃႇၼႄးၵၢမ်ႇၼၼ်ႉၼႃႇ။ ၼႆႉ မၼ်းသိုပ်ႇၵႂႃႇၵမ်းလဵဝ်။ ၵမ်းၼႆႉ ပေႃးမၼ်းယိူၼ်ႉယၢပ်ႇယိူၼ်ႉတုၵ်ႉၶလႆႈ တၼ်ႇႁႃႇၼႆႉ မၼ်းၸၢင်ႈႁဵတ်းၸိူင်ႉၵိူတ်ႇဢႃႈ။ ပေႃးတၼ်ႇႁႃႇဢမ်ႇၵိူတ်ႇၶိုၼ်ႈလႆႈၼႆၵေႃႈ ဢုပႃႇတၢၼ်ႇ ဢၼ်ဝႃႈ ၸႂ်ဢၼ်ၸပ်းဢၼ်ၸွႆး ၸႂ်မုင်ႈမွင်းၼၼ်ႉ ဢမ်ႇမီးဢႃႈ။ ၵၢမ်ႇဢၼ်ဝႃႈၼၼ်ႉ ဢမ်ႇၵႂႃႇၸၢင်ႈၵႂႃႇၼႄးသင်ဢႃႈ။ ၵၢမ်ႇၵေႃႈဢမ်ႇလီလူး၊ ပႃႇရမီႇၵေႃႈဢမ်ႇမီးလူး၊ ၵၢမ်ႇၵေႃႈႁၢႆႉလူး ၸိူင်ႉၼႆၵေႃႈ မၼ်းဢမ်ႇၸၢင်ႈၵႂႃႇၼႄးဢႃႈ။ ပေႃးမၼ်းဢမ်ႇၸၢင်ႈၵႂႃႇၼႄးၵေႃႈ ၽဝမႂ်ႇ ဢၼ်တႃႇတေသိုပ်ႇမႃးတၢင်းၼႃႈၼၼ်ႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉၵႂႃႇသိုပ်ႇၵႂႃႇထႅင်ႈလႆႈဢႃႈ။ ၸင်ႇဝႃႈ ၶွင်လီၼႆႉ မၼ်းမီးတီႈတုၵ်ႉၶ မီးတီႈၸဵပ်း တႃႇတေၵိုတ်းပႅတ်ႈတၼ်ႇႁႃႇလႆႈၼႆႉ ပေႃးႁဝ်းဢမ်ႇၶၢမ်ႇၸဵပ်း ဢမ်ႇၶၢမ်ႇတုၵ်ႉၶ မၼ်းဢမ်ႇၵိုတ်းလႆႈ။ ပေႃးၶၢမ်ႇၸဵပ်း ၶၢမ်ႇတုၵ်ႉၶ ၶၢမ်ႇဝေႇတၼႃႇလႆႈၼႆႉ မၼ်းၵိုတ်းပႅတ်ႈလႆႈဢႃႈ၊ မၼ်းၵွၵ်းဢွၵ်ႇလႆႈဢႃႈ တၼ်ႇႁႃႇ။ ပေႃးမၼ်းတၼ်ႇႁႃႇသုတ်းၼႃႇ ဢုပႃႇတၢၼ်ႇၵေႃႈတူၵ်း၊ ဢုပႃႇတၢၼ်ႇတူၵ်း ၵၢမ်ႇဢၼ်ဝႃႈၼၼ်ႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇၶၢဝ်ဢမ်ႇလမ်ၼၼ်ႉၵေႃႈမီးဢႃႈ။ ၵၢမ်ႇလမ်ပဵၼ်သင်ၼႆ ၵၢမ်ႇဢၵုသူဝ်ႇ တႃႇတေလူင်းတၢင်းတႂ်ႈ ၵၢမ်ႇဢမ်ႇလီၼၼ်ႉ ႁွင်ႉဝႃႈၵၢမ်ႇလမ်။ ၵၢမ်ႇၶၢဝ် ဢၼ်ဝႃႈၼၼ်ႉ ၵၢမ်ႇတႃႇတေပဵၼ်ၵူၼ်းပဵၼ်ၽီ၊ ၵၢမ်ႇၶၢဝ်ဢမ်ႇလမ်ၼၼ်ႉၼႆႉ သမ်ႉတႃႇတေပဵၼ်သၢင်ၼႃႇ။ ဢမ်ႇၸၢင်ႈဢဝ်လႆႈႁဵတ်းပဵၼ်ဢႃႈ၊ ပေႃးဝႃႈမၼ်းယူႇၼိူဝ်ၵၢမ်ႇတင်းသဵင်ႈၼၼ်ႉၼႃႇ လေႃးၵုတ်ႉတရႃႇၼႆႉ လႆႈၵႂႃႇၼႄးၵၢမ်ႇမၼ်းဝႃႈၼၼ်ႉ၊ ၵၢမ်ႇႁဝ်းႁၢႆႉ ၵၢမ်ႇႁဝ်းလီ ယူႇၼိူဝ်လီၼိူဝ်ႁၢႆႉတင်းသဵင်ႈၼႃႇ လေႃးၵုတ်ႉတရႃႇ။ ၼႆၵေႃႈ ပိူဝ်ႈၼၼ် ၼင်ႇႁိုဝ်လႄႈ တေၽဝ်ၵိလေႇသႃႇ ႁႂ်ႈပေႃးမူတ်းသုတ်းသဵင်ႈၵဵင်ႈႁၢႆၵႂႃႇလႆႈၼၼ်ႉၼႆႉ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ လူမ်းႁႅင်းၼႆႉ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ လူမ်းႁႅင်းပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ၊ ဢၼ်ၼႆႉပဵၼ်ထၢတ်ႈလူမ်းဢႃႈ။ မၼ်းမႃးၵမ်းလႂ်ၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်းၵေႃႈလႆႈဢႃႈ။ မႆႈၵတ်းဢုၼ်ႇၼၢဝ်ၼႆႉ ၾႆးလုၵ်ႉဝႃႈ၊ ၵမ်းမႆႈၵမ်းၵတ်းၼၼ်ႉ ၵမ်းဢုၼ်ႇၵမ်းၼၢဝ်ၼၼ်ႉ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼၵ်းဝဝ်ဢၼ်ၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး။ ဢၼ်ၼၵ်းယူႇ ဢၼ်ၶႅင်ၼၼ်ႉ ပေႃးမၼ်းသုၵ်းမႃးၵေႃႈ ဢူၼ်ႈၼၼ်ႉၼႃႇ။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇယူႇ ဢၼ်ပဵၼ်ပဵၼ်လူႉလူႉၼၼ်ႉၼႆႉ ဢေႃႈ ၼႆႉပဵၼ်ထၢတ်ႈၼမ်ႉၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉလိၼ်ၶႅမ်ဝႃႈ။ မိူၼ်ၼင်ႇႁဝ်းႁုင်ၶဝ်ႈဢႃႈ မိူဝ်ႈမၼ်းပႆႇၽူတ်ႉ ႁဝ်းၵေႃႈ ၵႃႈတေလႆႈသူၼ်းႁႂ်ႈမၼ်းၽူတ်ႉ။ ပေႃးမၼ်းၽူတ်ႉမႃးယဝ်ႉၼႆၵေႃႈ ပေႃးၼမ်ႉမၼ်းႁႅင်ႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ပေႃးၶဝ်ႈမၼ်းၸမ်လီသုၵ်းၵေႃႈ ၼမ်ႉၵေႃႈႁႅင်ႈဢႃႈ လႆႈၵိၼ်ဢႃႈၶဝ်ႈ။ မိူၼ်ၼၼ်ၼင်ႇၵဝ်ႇ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ၸဵပ်းၵေႃႈလီ တုၵ်ႉၶၵေႃႈလီ ပေႃးမၼ်းပေႃႇမႃးၵေႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ်။ ထမ်းမီးႁၼ် ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ။ ဢၼ်ၼႆႉပဵၼ်ဢတ်ႉတ ပဵၼ်ဢၵျွင်းတုၵ်ႉၶ။ မၵ်ႉၵသဵတ်ႈၸႃႇၼၼ်ႉ ဢၵျွင်းသုၶၼၼ်ႉ ႁဵတ်ႇႁၢၵ်ႈဢဝ်ဢၵျွင်းသုၶ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဢၵျွင်းဢၵျူဝ်းၼႆႉ မၼ်းၸွမ်းၵၼ် ႁူဝ်ၸဵပ်း ႁူဝ်ၼႆႉပဵၼ်တူဝ်သမုတယသဵတ်ႈၸႃႇ၊ ၸဵပ်းၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ၊ ၶႃၶိုၼ်ႈ ၶႃၼႆႉပဵၼ်ဢၵျွင်းတုၵ်ႉၶ၊ ၶိုၼ်ႈၼၼ်ႉပဵၼ်ဢၵျူဝ်းတုၵ်ႉၶ၊ ဢႅဝ်ၸဵပ်း ဢႅဝ်ပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ မၼ်းၵႂႃႇၸွမ်းၵၼ်ၼႆတိၵ်း။ မၵ်ႉၵသဵတ်ႈၸႃႇ ထၢမ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးၵဝ်။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးငိူဝ်ႈ၊ ဢမ်ႇမီးငိူဝ်ႈၵေႃႈ ဢမ်ႇမီးၵဝ်။ ပေႃးဢဝ်ဢၼ်လႂ်ဢွၵ်ႇလႆႈၵေႃႈလီ။ တႃႇတေမႃးထွတ်ႇထွၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ လွင်ႈတၢင်းယုမ်ႇယမ်ဝႃႈ မီးၵဝ်ပဵၼ်ၵဝ် ၸိူဝ်းၼၼ်ႉ တေလႆႈဢဝ်ဢွၵ်ႇ။ ၸင်ႇဝႃႈ ထမ်းမီးႁႂ်ႈႁဝ်းပေႃးႁၼ် ထမ်းၸႂ်ႁဝ်းပေႃးႁူႉ။ ၸင်ႇဝႃႈ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ထၢမ်ၼႆႉသင် ဢၼ်ဝူၼ်ႉၼႆႉသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။